ဢေႃႈၶႃႈ မႂ်ႇသုင်တင်းသဵင်ႈၶႃႈၼေႃႈ။ မိူဝ်ႈၼႆႉ တေသၢမ်းႁႅၵ်ႉ ဝၢႆႇၾၢႆႇ ဢၼ်တေလႆႈသႂ်ႇၸိုဝ်ႈသေ ၶဝ်ႈၸႂ်ႉၼၼ်ႉၶႃႈၼေႃႈ။ မိူၼ်ၼင်ႇ ဝၢႆႇၾၢႆႇ တီႈပိူၼ်ႈ ၸွမ်းမူႇဝၢၼ်ႈၸိူဝ်းၼႆႉလႄႈသင် ၸွမ်း မိူၼ်ၼင်ႇ ထရူးဝၢႆႇၾၢႆႇ 3BB ၸိူဝ်းၼႆႉၼေႃႈ လႆႈသႂ်ႇၸိုဝ်ႈသေ သႂ်ႇရႁတ်ႉၽၢၼ်ႇသေ ၶဝ်ႈၵၼ်ၼေႃႈ။ သႂ်ႇၸိုဝ်ႈသေ သႂ်ႇမၢႆလပ်ႉသေ ၶဝ်ႈ မိူၼ်ၸိူင်ႉၼင်ႇ ႁဝ်းၶဝ်ႈ ၾဵတ်ႉပုၵ်ႉ ဢႅပ်ႉ ၶျႅတ်ႉ ၸိူဝ်းၼၼ်ႉၼေႃႈ။ ဢၼ်ၼႆႉ သိူမ်ႈတေႃႇဝၢႆႇၾၢႆႇယဝ်ႉၶႃႈၼေႃႈ။ ၶဝ်ႈၾဵတ်ႉပုၵ်ႉတူၺ်း ၵူၺ်းၵႃႈ မၼ်းဢမ်ႇပၼ်လဵၼ်ႈသေမဵဝ်းၶႃႈ။ ဢမ်ႇပၼ်လဵၼ်ႈသေမဵဝ်း မၼ်းမီးလိင်ႉသေ ၸၼ်ၶဝ်ႈၼႂ်းပရဝ်ႇသိူဝ်ႇၶႃႈၼေႃႈ။ မၼ်းႁႂ်ႈသႂ်ႇၸိုဝ်ႈသေ ရႁတ်ႉၽၢၼ်ႇ တီႈဢၼ်ႁဝ်းသိုဝ်ႉဝႆႉၼၼ်ႉၶႃႈ။ ၸၢမ်းတူၺ်းၶႃႈ ၵမ်းၼႆႉၶႃႈၼေႃႈ။ ၸၢမ်းႁႅၵ်ႉတူၺ်းဝႃႈ ၸွင်ႇမၼ်းတေလႆႈႁႃႉ။ ဢေႃႈၶႃႈ ၸိူဝ်းၼႆႉ ၼႄပၼ်ဢမ်ႇလႆႈၶႃႈၼေႃႈ။ ပိူၼ်ႈဢွၼ်ၵၼ်ဝႃႈ ဝၢႆႇၾၢႆႇ ၸိူဝ်းၼႆႉ မၼ်းလွတ်ႈၽေးလီၼႃႇၶႃႈၼေႃႈ။ ၸၢမ်းတူၺ်း ၸွင်ႇမၼ်းတေလွတ်ႈၽေးတႄႉ ၸွင်ႇမၼ်းတေၸႂ်ႉလႆႈတႄႉ။ ဢၼ်ၼႆႉ ထိပ်ႇဝၢႆႇၾၢႆႇဢွၵ်ႇၵႂႃႇယဝ်ႉၶႃႈ။ တေမႃးသိူမ်ႈတေႃႇမႂ်ႇၶိုၼ်း။ ၸၢမ်းသိူမ်ႈတေႃႇမႂ်ႇၶိုၼ်းတူၺ်းၶႃႈၼေႃႈ။ သိူမ်ႈတေႃႇယဝ်ႉၶႃႈ။ ၵမ်းၼႆႉ ၸၢမ်းၶဝ်ႈတူၺ်း ၾဵတ်ႉပုၵ်ႉတူၺ်း ၸွင်ႇမၼ်းတေသူင်ႇလိၵ်ႈလႆႈ။ ၵမ်လင်လေႃးၶိူဝ်းၶၢႆႇ ၵမ်လင်သိူမ်ႈတေႃႇ သိူမ်ႈတေႃႇလႄႈ ပေႃးပဵၼ်ၸိူင်ႉၼႆယဝ်ႉၼႆ မၼ်းလဵၼ်ႈလႆႈယဝ်ႉၶႃႈၼေႃႈ။ ၸၢမ်းသူင်ႇတူၺ်း ၼႆၶႃႈ ၵႂႃႇယဝ်ႉၶႃႈၼေႃႈ ၵႂႃႇယဝ်ႉ။ ၸၢမ်းသူင်ႇပဵၼ်လိၵ်ႈတူၺ်းၶႃႈၼေႃႈ။ ဢေႃႈ ၵႂႃႇယဝ်ႉၶႃႈၼေႃႈ။ ဢၼ်ၼႆႉလႆႈဝႃႈ ၸႂ်ႉလႆႈယဝ်ႉ ၽၢၼ်ႇယဝ်ႉၶႃႈၼေႃႈ ႁႅၵ်ႉလႆႈယဝ်ႉ။ ဢေႃႈၶႃႈ မႂ်ႇသုင်တင်းသဵင်ႈၶႃႈၼေႃႈ။